သဵင် မႂ်ႇသုင်ၶႃႈၶူး။ မႂ်ႇသုင်။ လီတူၺ်း မၼ်းမေႃယဝ်ႉ မၼ်းမေႃ မႃးၸႂ်ႉပဵၼ်ပွၵ်ႈပဵၼ်လႂ် မႃးထွမ်ႇထွမ်ႇပဵၼ်ပွၵ်ႈပဵၼ်လႂ်။ သင်ၶမႄႈၼႃႇ ပိုတ်ႇၵမ်းလႃႈ။ ၶိုၼ်းဢၼ်မႂ်ႇထႅင်ႈၼႃႇ ဢၼ်ၼၼ်ႉၼႃႇ။ ၸမ်လႆႈ ၸဝ်ႈၶူး။ ႁႃး။ ၸဝ်ႈၶူး သွၼ်ယိမ်လႆႈ ၸဝ်ႈၶူး သွၼ်ယိမ်လႆႈ။ ဢဝ် ၵွၼ်ႇၼၼ်ႉၼႃႇ ၵွၼ်ႇတေသွၼ်ၼၼ်ႉၼႃႇ။ တေလႆႈဝႃႈၵႂႃႇၵမ်းႁိုဝ်ၵွၼ်ႇၼေႃႈ။ ၼႆႉၼႃႇ ၼႃႇ။ พี่สะอ้างกับพี่สะอาด ที่บ้าน ที่บ้านพี่สะอ้าง มีกระจาด มีกระจาดกระปุง ปุงกีตีตี ၵမ်း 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 ဝႃႈၵေႃႈ ၵႃႈယၢင်ႇၵေႃႈ တူဝ်ၼႆႉဝႃႈၵေႃႈ กระปุง ဢမ်ႇၸႂ်ႈယဝ်ႉ။ တူဝ်လီလီ တူဝ်လီလီ ၸွင်ႇ กระบุง ၵေႃႈပဵၼ်မႆႉဢဵၵ်ႇဢႃႈ။ ဢေႃႈ กระปุง กระ ปุงกีตีตี ဢၢၼ်ႇမႂ်ႇထႅင်ႈၵမ်း ဢၢၼ်ႇမႂ်ႇထႅင်ႈၵမ်း။ ปุงกีตีตี ၸွင်ႇႁၼ်ၼႃႇ ၸွင်ႇႁၼ်ၼႃႇ မႆႉထူဝ်းၼႃႇ ၸွင်ႇႁၼ်ၼႃႇ။ ปุงกีตีตี ปุง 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 မႆႉထူဝ်းၼႃႇ သဵင်ၸမ်ႈတႂ်ႈၼႃႇ ปุง ปุงกีตีตี ဢၢၼ်ႇထႅင်ႈၵမ်း ၼိုင်ႈ သွင် သၢမ် ဢၢၼ်ႇထႅင်ႈၵမ်း။ ปุงกีตีตี ၵီၼႃႇ ဢမ်ႇၸႂ်ႈၵီႇၼႃႇ ဢၼ်ၼႆႉပဵၼ်မႆႉၸတ်ႉတဝႃႉၼႃႇ တူဝ်ၼၼ်ႉ တၢင်းၼိူဝ်ၵေႃႉၵႆႇ မႆႉၸတ်ႉတဝႃႉ ปุง ปุงกี ปุงกีตี ปุงกีตีตี พี่สะอ้างกับพี่สะอาด มีปู่ชื่ออุ๋ม อ๋อ มีปู่ชื่ออุ๋ม มีย่าชื่ออิ่ม มีน้าชื่ออิ่ม สระอือၼႃႇ มีน้าชื่ออึ่ง ဢဝ်မႂ်ႇၼႃႇ มีน้าชื่ออึ่ง มีน้าชื่ออึ่ง มีอาชื่ออิน มีป้า တူၺ်းလီလူး တူၺ်းလီလူး တူၺ်းယဝ်ႉၼႃႇ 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 တူၺ်းလီလူး တူၺ်းယဝ်ႉၼႃႇ။ มีอาชื่ออิน မၼ်းပဵၼ်မႆႉဢႃႇၵႃႇလႄႈၼႃႇ မၼ်းပဵၼ်သရႃႇဢေႇ ပဵၼ်မႆႉဢႃႇၵႃႇလႄႈၼႃႇ ၼိူဝ်ဢေႃးဢၢင်ႇၼႃႇ ပဵၼ်မႆႉဢႃႇၵႃႇလႄႈၼႃႇ။ มีอาชื่ออัน ဢၼ်ႉ ဢၼ်ႉ မႆႉထူဝ်းၼႃႇ ဢၼ်ႉ။ มีอาชื่ออัน ဢၼ်ၼႆႉပဵၼ် ဢေႃးဢၢင်ႇ မႆႉဢႃႇၵႃႇ ၼေႃးၼူ မႆႉထူဝ်းၼႃႇ ၼႃႇ ဢၼ်ႉ ဢၢၼ်ႇဝႃႈ ဢၼ်ႉ มี มีอา ဢၢၼ်ႇၼႃႇ ဢၢၼ်ႇၼႃႇ။ มีอาชื่ออัน ဢႃႇၼႃႇ ဢမ်ႇၸႂ်ႈဢႃႇၼႃႇ ဢႃႇၼႃႇ ဢႃႇ ဢေႃႈ ဢႃႇ มีอา ဢေႃႈ มีอาชื่ออัน ဢေႃႈ ဢၢင်ႇ သရႃႇဢႃႇၼႆႉ ဢၢၼ်ႇဝႃႈ ဢႃႇ ၼႆႉၼႃႇ။ ပေႃး ဢႃႇ ၼႆႉ မၼ်းပဵၼ်တူဝ်ၼႆႉပႆလႄႈဢႃႇ မၼ်းပဵၼ် ဢေႃႈ ဢၢင်ႇ သရႃႇဢႃႇ မႆႉၸတ်ႉတဝႃႉၼႆႉ မၼ်းပဵၼ်ၸတ်ႉတဝႃႉပႆလႄႈ ဢႃႇ ၼႃႇ။ ပေႃးဢမ်ႇပႆႇမီး ဢႃႇ ပႆႇမီး ၸိူင်ႉၼၼ်ၼႆႉ ႁွင်ႉဝႃႈ ဢႃႇ ၼႃႇ ဢႃႇ ဢေႃႈ ဢၢင်ႇ သရႃႇဢႃႇ ဢၢၼ်ႇဝႃႈ ဢႃႇ ပဵၼ်သဵင်ၸမ်ႈၼႃႈၼႃႇ။ ပေႃးမီး မႆႉၸတ်ႉတဝႃႉၶဝ်ႈမႃးၼႆႉ ပဵၼ်သဵင် ဢႃႇ ပဵၼ်သဵင်ပဝ်ႇၼႃႇ။ ဢၼ်ၼႆႉပဵၼ် ဢႃႇ ၼႃႇ။ มีอาชื่ออัน มีอาชื่ออัน มีป้าชื่อปุ๋ย ႁႃႉ ဝႃႈၵေႃႈ มีป้าชื่อปุ๋ย ၼေႃႉၼူၼႃႇ ယူႇယေႃးယၵ်ႉၵႃႈ တူဝ်ၼႆႉပဵၼ်ၼေႃႉၼူၼႃႇ။ มีป้าชื่อปุ่น ที่บ้านพี่สะอ้างกับพี่สะอาด ติดกับป่า ที่ป่า ติดกับปึ่ง ติดกับ บึ้ง ဢဝ်မႂ်ႇၼေႃႈ။ ที่บ้านติดกับบึ้ง ที่ป่า ที่ป่า ปอ ปอ อ๋อ สระอา ที่ป่าติดกับบึ้ง တွင်းဝႆႉၼႃႇ။ ပေႃးမၼ်း ၵမ်းၼႃႇ ပေႃးပႆႇမႆႈသရဢို ငေႃးငူးၼႆႉ ပေႃးမၼ်းပႆႇမီးယၢင်ႇ ဢီႈမဵဝ်းၼႃႇ ပႆႇမီး မၼ်းတေမီးယၢင်ႇ မီးမႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတဝႃးၼႃႇ။ ပေႃးမၼ်းပႆႇမီးသင်သေမဵဝ်းၶဝ်ႈမႃးၼႆႉၼႃႇ မၼ်းပဵၼ်သဵင်ၸမ်ၼႃႈၼႆႉၼႃႇ။ ပေႃးပႆႇမႆႈသရဢို ငေႃးငူး ဢၢၼ်ႇဝႃႈ ပိုင်ႈ ၼႆႉၼႃႇ ပိုင်ႈ။ ပေႃးမီးမႆႉဢဵၵ်ႇၶဝ်ႈမႃးၵေႃႈ ပဵၼ်ပိုင်ႇ၊ မႆႉထူဝ်းၶဝ်ႈမႃးၵေႃႈ ပဵၼ်ပိုင်ႉ၊ မႆႉတရီးၵေႃႈ ပိုင်ႉ၊ မႆႉၸတဝႃးၵေႃႈ ပိုင်ႇ ၼႆႉၼႃႇ။ ဢဝ်တူဝ်ၼၼ်ႉ ที่บึ้งมีกระจับ มีปู ที่ป่า มีม้าตุ้ม มีม้าตุ้ม ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ မေႃးမႃးၼႆႉ ပဵၼ်သဵင်ပွတ်းၼႃႇ ဢမ်ႇၸႂ်ႈသဵင်ယၢဝ်းၼႃႇ။ မႃး မႃးၼႆႉ ပဵၼ်သဵင်သရဢႃး ပႆႇၼၼ်ႉၼႃႇ။ ဢၢၼ်ႇမႂ်ႇ။ มีม้าตุ้ม ဢမ်ႇၸႂ်ႈမႃး ဢမ်ႇၸႂ်ႈမႃး ပေႃးမႃးၵေႃႈ တူဝ်ၼႆႉၵေႃႈ မႃးၵေႃႈ မေႃးမႃး သရဢႃ သရဢႃၼႆႉ มีม้าตุ้ม မ မ ၼႆႉ မ တုမ်ႈ ၼႆႉ ဝႃႈဝႆးဝႆး မ ၼႆႉ ဝႃႈဝႆး ဢမ်ႇၸႂ်ႈမႃးၼႃႇ မ ၼႆႉ ဝႃႈဝႆးဝႆး။ ที่บ้านมีมะตุ้ม ၼၼ်ႉၼႃႇ มีมะตุ้ม ဢမ်ႇၸႂ်ႈဝႃႈ မႃးတုမ်ႈၼႃႇ မီးမတုမ်ႈ တုမ်ႈၼၼ်ႉ ပဵၼ်သဵင်ယၢဝ်းၼႃႇ မတုမ်ႈ ပဵၼ်သဵင်ယၢဝ်းၼႃႇ တုမ်ႈၼၼ်ႉၼႃႇ မီးမတုမ်ႈ ၼၼ်ႉၼႃႇ။ มีมะตุ้ม တူဝ်ၼၼ်ႉ มะตัน มะตัน မႃးယၢင်ႇၵေႃႈ မႃးတတ်း ၸႂ်ႈတတ်းၼႃႇ။ တူဝ်ၼႆႉ မၼ်းၸႂ်ႈသဵင်ၸမ်ၼႃႈၼႃႇ တေႃးတဝ်ႇ သရဢႃ တေႃးတဵၵ်း တေႃးတဵၵ်း တႅၼ်းတႃႉၽႅတ်ႈ ဢၼ်ၼၼ်ႉၼႆႉ ဢၼ်ၼၼ်ႉၼႆႉ မႃးတတ်း ပဵၼ်သဵင်ယၵ်းဢႃႈၼႃႇ။ တူဝ်ၼႆႉ ႁဝ်းဢမ်ႇတၢပ်ႈလႆႈသႂ်ႇမႆႉဢဵၵ်ႇၶဝ်ႈမႃးၵေႃႈ မၼ်းတိုၼ်းပဵၼ်သဵင်ယၵ်းဢႃႈၼႃႇ။ ပေႃးပဵၼ်တူဝ်ၼၼ်ႉၼႃႇ ပဵၼ်တေႃးတဵၵ်း တေႃးတဵၵ်း ပဵၼ်တူဝ်ၽႅတ်ႈၼႆႉၼႃႇ တွင်းဝႆႉၼႃႇ။ ပေႃးတေႃးတဵၵ်း ပဵၼ်တူဝ်ၽႅတ်ႈၼႆႉ ပေႃးၶႂ်ႈႁႂ်ႈမၼ်းပဵၼ်သဵင်ယၵ်းၼႆ ႁဝ်းဢမ်ႇတၢပ်ႈလႆႈသႂ်ႇယၢင်ႇၶဝ်ႈမႃး မၼ်းတိုၼ်းပဵၼ်သဵင်ယၵ်း ဝႃႈတူဝ်တၢင်းသုတ်းၼၼ်ႉၼႃႇ။ မၼ်းတေမီးယၢင်ႇ ၵမ်း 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 ၵူႈတီႈၵမ်းၼႆႉ မၼ်းတေမီး မၼ်းတေဝႃႈ ၵေႃ ၵေႃ သရဢႃ တေႃးတဵၵ်းၼႆႉ ဢၢၼ်ႇဝႃႈ ၵၢတ်ႇ၊ ၵေႃ သရဢႃ တေႃးတဵၵ်း မႆႉထူဝ်း ၵၢတ်ႇ ၼႃႇ၊ ၵေႃ သရဢႃ တေႃးတဵၵ်း မႆႉတရီ ၵၢတ်ႇ၊ ၵေႃ သရဢႃ တေႃးတဵၵ်း မႆႉၸတဝႃး ၵၢတ်ႇ။ မၼ်းမီးသီႇတူဝ်ၵူၺ်းၼႃႇ။ ပေႃးပဵၼ်တေႃးတဵၵ်း ပဵၼ်တူဝ်ၽႅတ်ႈမၼ်းၼႆႉ မၼ်းတေမီးသီႇ တေမီးၵႃႈၼႆႉၵူၺ်းၼႃႇ။ မၼ်းမီးႁႃႈတူဝ် ႁဵတ်းသင်လႄႈ မၼ်းမီးသီႇတူဝ်ၵူၺ်းလႃႇ။ ၵွပ်ႈဝႃႈ မႆႉဢဵၵ်ႇမၼ်းလႆႈၸႂ်ႉၼႃႇ။ တူဝ်တၢင်းသုတ်းၼႆႉ မၼ်းပဵၼ်သဵင်မႆႉဢဵၵ်ႇ မၼ်းပဵၼ်သဵင်ယၵ်းဢႃႈၼႃႇ။ ၵေႃ သရဢႃ တေႃးတဵၵ်း ဢၢၼ်ႇဝႃႈ ၵၢတ်ႇ ၼႆႉၼႃႇ ၵၢတ်ႇ။ မႆႉထူဝ်းၶဝ်ႈမႃးၵေႃႈ ၵၢတ်ႇ၊ မႆႉတရီၵေႃႈ ၵၢတ်ႇ၊ မႆႉၸတဝႃးၵေႃႈ ၵၢတ်ႇ။ ၵေႃႈၼၼ် ပေႃးပဵၼ်တေႃးတဝ်ႇၵေႃႈ တေႃးတဝ်ႇၵေႃႈ တၢတ်ႇ။ ပေႃးပဵၼ်တေႃးတဵၵ်း ပဵၼ်တူဝ်ၽႅတ်ႈၼႆႉ ႁဝ်းတေဢမ်ႇလႆႈသႂ်ႇယၵ်းၶဝ်ႈမႃးၼႃႇ၊ ႁဝ်းတေဢမ်ႇလႆႈသႂ်ႇမႆႉဢဵၵ်ႇၶဝ်ႈမႃး ပေႃးႁဝ်းတေတႅမ်ႈႁႂ်ႈမၼ်းပဵၼ်သဵင်ယၵ်း။ ဢၢၼ်ႇမႂ်ႇလူး၊ တူဝ်ၼႆႉ ဢၢၼ်ႇမႂ်ႇလူး။ မတၢတ်ႇ။ မတၢတ်ႇၼႆႉၼႃႇ မတၢတ်ႇၼႆႉ။ တူဝ်ၼႆႉ မတၼ်း။ မတၢတ်ႇ မတၼ်း။ သင်ၶမ်း ဢၢၼ်ႇတူၺ်းၵမ်း သင်ၶမ်း။ တၢမ်းတူၺ်းလူး။ တေဢဝ်တီႈၼႆႈၵွၼ်ႇ။ သင်ၶမ်း ဢၢၼ်ႇတူၺ်းၵမ်း။ ที่บ้านพี่สะอ้างกับพี่สะอาด มีกระจับ မီး မီး မေႃးမႃး သရဢီး မီး มีกระจับ ၵရၸၢတ်ႇၼႃႇ တေႃးတဵၵ်း ပဵၼ်တႅၼ်း กระจับ မီးၵရၸၢတ်ႇ ၵရၸၢတ်ႇ มีกระจับ กับปุ้ง ဢွၵ်ႇသဵင်မႆႉဢဵၵ်ႇၶႃႈ ပဵၼ် กับปุ้ง တူဝ်ၼႆႉပဵၼ်သဵင်ၸမ်ၼႃႈၼႆႉၼႃႇ กับปุ้ง ၵမ်းမႃး ၵမ်းမႃး သပ်းလႅင်းတူဝ်ၼႆႉ ၵမ်း ၵမ်း ပေႃးပႆႇမႆႈ သရဢု ငေႃးငူးၼႆႉ ဢၢၼ်ႇဝႃႈ ပုင်းၼႃႇ။ ပေႃးပႆႇမႆႈ မႆႉဢဵၵ်ႇ သရဢု မႆႉဢဵၵ်ႇ ငေႃးငူး ဢၢၼ်ႇဝႃႈ ပုင်ႇ။ ပေႃးပႆႇမႆႈ သရဢု မႆႉထူဝ်း ငေႃးငူး ပုင်ႉ။ ပေႃးပႆႇမႆႈ သရဢု မႆႉတရီ ငေႃးငူး ပုင်ႉ။ ပေႃးပႆႇမႆႈ သရဢု ၸဝႃႈ ငေႃးငူး ဢၢၼ်ႇဝႃႈ ပုင်။ တူဝ်ၼၼ်ႉၼႆႉ မီးႁႃႈတူဝ်ၼႃႇ။ ယဝ်ႉၵေႃႈ သဵင်မၼ်းၼႆႉ မီးမႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတ်ႉတဝႃး။ ဢၼ်ၼႆႉ ဢဝ်မႃးမူတ်းၼႃႇ ၼႃႇ သင်ၶမ်း မၼ်းမိူၼ်ၵၢတ်ႇ မိူၼ်တၢတ်ႇ မိူၼ်ၵၼ်ၵူၺ်း မိူၼ်တူဝ်ၼႆႉၵူၺ်း မိူၼ်မတ်ႉတၢတ်ႇၼႆႉ မိူၼ်ၵၼ်ၼႃႇ။ မတ်ႉတၢတ်ႇၼႆႉ တေႃးတဝ်ႇၼႆႉ မၼ်း တေႃးတဝ်ႇ သရဢႃး တေႃးတဵၵ်းၼႆႉ တေႃးတဵၵ်းပဵၼ်တူဝ်ၽႅၼ်း။ ပေႃးပဵၼ်တေႃးတဵၵ်းပဵၼ်တူဝ်ၽႅၼ်းၼႆႉ မႆႉဢဵၵ်ႇႁဝ်းဢမ်ႇတၢပ်ႈလႆႈၸႂ်ႉၼႃႇ။ ႁဝ်းတေၸႂ်ႉမႆႉထူဝ်း မႆႉတရီး မႆႉၸတ်ႉတဝႃး သၢမ်ဢၼ်ၵူၺ်း။ ၵူၺ်းၵႃႈ ပေႃးပဵၼ်ငေႃးငူးပဵၼ်တူဝ်ၽႅၼ်းၼႆႉၼႃႇ မႆႉဢဵၵ်ႇၼႆႉ ႁဝ်းတေလႆႈၸႂ်ႉၼႃႇ။ တူဝ်တၢင်းသုတ်းၼႆႉ တေပဵၼ်သဵင်ၸမ်ႈၼႃႈ ပႄႇဝႃႈ ဢမ်ႇၸႂ်ႈသဵင်ယၵ်းၼႃႇ။ ပေႃးၶႂ်ႈမီးသဵင်ယၵ်း ႁဝ်းတေလႆႈသႂ်ႇမႆႉဢဵၵ်ႇၶဝ်ႈမႃးၼႃႇ ပေႃးပဵၼ်ငေႃးငူးၽႅၼ်းၼႆႉၼႃႇ။ တီႈတႄႉမၼ်းမီးလၢႆတူဝ်ၼႃႇ။ ပေႃးၶူးတေသပ်းလႅင်းပႆႇၵူႈတူဝ် မၼ်းတေဢမ်ႇတွင်း။ ၵွပ်ႈၼၼ် ပေႃးႁဝ်းၵႂႃႇၶွင်ႉၶမ်တီႈလႂ်ၵေႃႈ ၶူးတေသပ်းလႅင်းၵႂႃႇတူဝ်လႂ်တူဝ်ၼၼ်ႉၵွၼ်ႇၼႃႇ ဝႃႈတူဝ်လႂ်ႁဝ်းတေလႆႈဢဝ်မႆႉဢဵၵ်ႇၶဝ်ႈမႃး တူဝ်လႂ်လႆႈဢဝ်မႃးၼႃႇ။ ဢၢၼ်ႇမႂ်ႇ တူဝ်ၼႆႉ ၵရႃႇ ယင်းၵေႃႈ ၵရႃႇ ဢၢၼ်ႇမႂ်ႇ တူဝ်ၼႆႉ ၵရႃႇပုင်း။ ၵရႃႇပုင်း ၵရႃႇပုင်း။ ပုင်းၵီႈတီႈတီႈ။ ၽီႈသႃႇဢၢင်း ၵပ်းၽီႈသႃႇဢၢတ်ႇ။ မီးပူႇသိုဝ်ႉဢိမ်ႇ။ ႁႃႉ ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး တူဝ်ၼႆႉ ဢၢၼ်ႇဝႃႈ မီးပူႇသိုဝ်ႉဢုမ်ႇ။ မီး မီးယၢင်ႇ ၵမ်း ၸဝ်ႈၶူး။ ဢိမ်ႇၼႆႉ ယေႃး ယေႃးယၵ်း သရႃႇဢႃး မႆႉဢဵၵ်ႇ ဢၢၼ်ႇဝႃႈႁိုဝ်။ မီးယၢႆႇသိုဝ်ႉဢိမ်ႇၼႆႉၶႃႈ။ ႁႃႉ မီးယၢင်ႇၵေႃႈ ယေႃး မီးယၢႆႇ ယၵ်း ၼႃႇ ယေႃးယၵ်း သရႃႇဢႃး မႆႉဢဵၵ်ႇ ဢႃး လႃႇလႄႈ ဢၢၼ်ႇဝႃႈႁိုဝ်။ ႁႃႉ ၼႆႉ ဢၢၼ်ႇဝႃႈႁိုဝ်ၼႃႇ။ ယႃႇ ဢဝ် မႆႈလႄႈ ယေႃးယၵ်း သရႃႇဢႃး ဢၢၼ်ႇဝႃႈ ယႃး။ ၵမ်းၼႆႉ ယေႃးယၵ်း သရႃႇဢႃး မႆႉဢဵၵ်ႇ ဢၢၼ်ႇဝႃႈႁိုဝ်။ ယႃႇ။ ဢမ်ႇၸႂ်ႈၵူၺ်း။ ဢၼ်ၼႆႉပဵၼ် ဢၢၼ်ႇဝႃႈ ပဵၼ်သဵင်ၵျၢမ်းတႃႇပႄႉလႃႈၼႆႉၼႃႇ။ မႆႉဢဵၵ်ႇတီႈၼၼ်ႈၼႆႉ မီးယႃႉ တႃႇပႄႉလႃႈ မီးယႃႉ ယႃႉၼၼ်ႉၼႃႇ။ ယႃႉၼၼ်ႉၼႃႇ ဢၼ်ၶူးယၢမ်ႈလၢတ်ႈၼႄ မိူဝ်ႈတၢင်းယွင်ႈတွင်း ပေႃးပဵၼ်သဵင်တႅမ်ႇ ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ ယွင်ႈတွင်း ယွင်ႈၽႂ်တွင်း ယေႃးယၵ်းပဵၼ်သဵင်ယၢင်ႇ။ ပဵၼ်သဵင်တႅမ်ႇၶႃႈ။ ၶႃႈ။ သဵင်ၶမ်း ပွၵ်ႇဝႃႈ သဵင်တႅမ်ႇ။ ဢဝ် ၵေႃ ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ ၵေႃ ၵၼ်လႄႈၼႃႇ။ ဢဝ် လိူၼ်ယင်းယူႇ။ ယူႇဢေႃႈ။ ယေႃးယၵ်းၼႆႉ ပဵၼ်သဵင်ယၢင်ႇ ယွင်ႈတွင်း ဢၼ်ၶူးယၢမ်ႈသပ်းလႅင်းၼႄ မိူဝ်ႈၼၼ်ႉၼႃႇ။ ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ မၼ်းတေမီးသၢမ်သဵင်ၼႆႉ သဵင်ၵၢင် သဵင်သုင် သဵင်တႅမ်ႇ။ ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ။ သဵင်တႅမ်ႇၶႃႈ ႁိုဝ်ဝႃႈ သဵင်ၵၢင်ၶႃႈ။ သဵင်ၶမ်းၵေႃႈ သဵင်တႅမ်ႇ လိူဝ်သဵင် ဢဝ် ၶမ်းလွတ်ႈ ပဵၼ်သဵင်ယၢင်ႇ ယွင်ႈတွင်း ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ။ သဵင်တႅမ်ႇ။ ယေႃးယၵ်းပဵၼ်သဵင်တႅမ်ႇၼႃႇ။ ဢဝ် ၵေႃၵၼ်လႄႈ ၵေႃ ဢဝ် ၶမ်းလွတ်ႈ ပိၵ်ႉမႆႉပႆၵွၼ်ႇ။ မႃးၶႃႈ မႃးၶႃႈ။ ၼႆႉ လၵ်ႉၵႂႃႇလႄႈၼႆႉ လၵ်ႉၵၼ်ၼွၼ်းပႆၵွၼ်ႇၼႆႉ ၵေႃ ၶမ်းၼႆႉ။ ဢမ်ႇၼွၼ်းၶႃႈ။ ၶမ်းၼႆႉ ပေႃးဢမ်ႇလႆႈႁဵၼ်း လမ်ႇလွင်ႈၼႃႇ။ ဢဝ် ယေႃးယၵ်းၼႆႉ ပဵၼ်သဵင်ယၢင်ႇၼႆ ၵေႃ။ သဵင်တႅမ်ႇၶႃႈ။ ထွမ်ႇပိူၼ်ႈ ထွမ်ႇသဵင်ၶမ်းဢေႃႈ ဝႃႈၵေႃႈ ယွမ်းၵၼ်ၼႃႇ။ တႄႉၵေႃႈ သဵင်ၶမ်း ပေႃးဝၢၼ်တၢင်းပုၼ်ႉ။ သဵင်တႅမ်ႇၼႃႇ ယေႃးယၵ်းပဵၼ်သဵင်တႅမ်ႇၼႃႇ တွင်းဝႆႉၼႃႇ။ သဵင်တႅမ်ႇၼႆႉ ပေႃးမႆႉဢဵၵ်ႇၶဝ်ႈမႃးပုပ်ႉ မၼ်းတေယိုတ်းယဵၼ်းပဵၼ်သဵင်ၸမ်ႈတႂ်ႈၵမ်းလဵဝ်ၼႃႇ။ ယေႃးယၵ်း သရဢႃး မႆႉဢဵၵ်ႇ ဢၢၼ်ႇဝႃႈ ယႃႉ ၼႆၼႃႇ။ ၵူၺ်းၵႃႈ ၶူးတေသပ်းလႅင်းႁႂ်ႈမိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ ပေႃးႁဝ်းၶႂ်ႈမႆႉဢဵၵ်ႇၼႆႉ ပဵၼ်သဵင်ယၵ်း ပဵၼ်သဵင်ယၵ်းၼႃႇ။ ပေႃးႁဝ်းသႂ်ႇတီႈယေႃးယၵ်းၼႆႉ ႁဝ်းတေလႆႈမီးဢေႃးဢၢင်ႇယူႇတၢင်းလင်ၼႃႇ။ ဢေႃးဢၢင်ႇ ယေႃးယၵ်း သရဢႃး မႆႉဢဵၵ်ႇ ဢၼ်ၼႆႉဢၢၼ်ႇဝႃႈ ယႃႇ ၼႆၼႆႉၼႃႇ တွင်းဝႆႉၼႃႇ။ ဢေႃးဢၢင်ႇတူဝ်ၼၼ်ႉၼႆႉ ပေႃးမၼ်းမႃးယူႇၸွမ်းယေႃးယၵ်းၼႆၼႆႉ မၼ်းတေႁဵတ်းႁႂ်ႈ မႆႉဢဵၵ်ႇၼႆႉ ယဵၼ်းပဵၼ်သဵင်ယၵ်းၼႃႇ။ ဢၢၼ်ႇဝႃႈ ယႃႇ ၼႆၵေႃႈၼႃႇ ပေႃးၼႆၼႃႇ။ ပေႃးဢမ်ႇမီးဢေႃးဢၢင်ႇ တူဝ်တၢင်းၼိူဝ်ၼၼ်ႉၼႆႉ ဢၼ်ၼၼ်ႉၼႆႉ မႆႉဢဵၵ်ႇပဵၼ်သဵင်ၸမ်ႈတႂ်ႈၼႃႇ။ ၵူၺ်းၵႃႈ ပေႃးမီးဢေႃးဢၢင်ႇ မႆႉဢဵၵ်ႇၼႆႉ ပဵၼ်သဵင်ယၵ်းၼႃႇ။ ဢၼ်ၼၼ်ႉ ႁဝ်းတေလႆႈတွင်းဝႆႉ ပဵၼ်ၶေႃႈၶွင်မၼ်းၼႃႇ ပဵၼ်ႁွင်ႈၶေႃႈၶွင်မၼ်း။ ယင်းမီးထႅင်ႈလၢႆတူဝ်ၼႃႇ ႁေႃႁိပ်ႇၵေႃႈမီး။ ဢၼ်ၼၼ်ႉ ပေႃးၵႂႃႇထိုင် ၶူးၸင်ႇလႆႈသပ်းလႅင်းၼႃႇ ၵူဝ်မၼ်းၵႂၢင်ႈ။ မိူဝ်ႈလဵဝ်ၼႆႉ သပ်းလႅင်းတူဝ်ၼႆႉၵွၼ်ႇ။ သဵင်တွင်း တွင်း တွင်း မိူၼ်ၼင်ႇ ယေႃးယၵ်းၼႆႉ ပေႃးၶႂ်ႈမၼ်းမီးသဵင်ယၵ်း ႁဝ်းတေလႆႈဢဝ်ယၢင်မႃးသႂ်ႇ ၼင်ႇတွင်း တွင်းဢေႃႈ။ ႁဝ်းတေလႆႈယၢင် တေလႆႈမီးယၢင်မႃးသႂ်ႇ ယေႃးယၵ်း သရဢႃ မႆႉဢဵၵ်ႇၼႆႉ ဢၢၼ်ႇဝႃႈ ယႃႉ ၼႆႉ ပေႃးႁဝ်းၶႂ်ႈမၼ်းမီးပဵၼ်သဵင်ယၵ်း ပေႃးမီးမႆႉဢဵၵ်ႇၶဝ်ႈမႃးၼႆႉ ႁဝ်းတေလႆႈသႂ်ႇယၢင်ၶဝ်ႈမႃး ၼႆႉၼႃႇ မီး ၶဝ်ႈမႃးၼႆႉၼႃႇ တွင်းမႆႈၼႃႇ။ ယေႃးယၵ်း သရဢႃ ဢၢၼ်ႇဝႃႈ ယႃး၊ ပေႃးမီးမႆႉဢဵၵ်ႇ ဢၢၼ်ႇဝႃႈ ယႃႉ။ ၵမ်းၼႆႉ ႁဝ်းၶႂ်ႈမၼ်းမီးသဵင် ပဵၼ်သဵင်ယၵ်း ႁဝ်းၵေႃႈဢဝ် ဢေႃးဢၢင်ႇၼႆႉ တူဝ်ၼၼ်ႉၼႃႇ ဢေႃးဢၢင်ႇမႃးသႂ်ႇ မႆႉဢဵၵ်ႇၼႆႉ တေယဵၼ်းပဵၼ်သဵင်ယၵ်းၵမ်းလဵဝ်ၼႃႇ။ မီး ယႃႉ ၶျိုဝ်ႉ ၶျိုဝ်ႉ ဢိမ်ႇ။ ဢေႃးဢၢင်ႇ သရဢို ၼေႃးၼူ ဢၢၼ်ႇဝႃႈ ဢိုၼ်း၊ ပေႃးမီးမႆႉဢဵၵ်ႇၵေႃႈ ဢိုၼ်ႇ ၼႃႇ။ ဢေႃးဢၢင်ႇ သရဢို ငေႃးငူး ဢၢၼ်ႇဝႃႈ ဢိုင်း၊ ပေႃးမႆႉဢဵၵ်ႇၵေႃႈ ဢိုင်ႇ၊ မိူၼ်ၼင်ႇ ဢိုင်ဢၢင်ႇဢႃႉ ၼၼ်ႉၼႃႇ။ မီးၼႃႈ သိုဝ်ႉ ဢိုင်ႇ။ မီး ဝႃႈမႂ်ႇလူး မီး မီးၼႃႈ သိုဝ်ႉ ဢိုင်ႇ။ ၼႃႈၼႆႉၼႃႇ ဢမ်ႇၸႂ်ႈၼႃႈၼႃႇ ၼႃႈ သဵင်ယၢဝ်းၼႆႉ မီးၼႃႈ သိုဝ်ႉ ဢိုင်ႇ။ တူဝ်ၼၼ်ႉ မီးဢႃ သိုဝ်ႉ ဢၼ် ဢၼ်ႉ ၼႃႇ တႄႉဝႃႈ။ တူၵ်းလူင်း ဢဝ်တူဝ်လႂ် ဢဝ်ဢၼ်ၼႆႉ ဢဝ်ဢၼ်ႉ ဢဝ်ဢၼ်ႉၶႃႈ။ ဢဝ်ဢၼ်ႉမႃး ဢဝ်ဢၼ်ႉမႃး။ မီးဢႃ သိုဝ်ႉ ဢၼ်ႉ။ ဢႃ ထႅင်ႈဢႃႉ မိူဝ်ႈၵႆႈၼႆႉ သပ်းလႅင်း ဢဝ် တွင်းၼႃႇ ဢၼ်ႉႁိုဝ်ၼႃႇ။ မီးဢႃႉၼႆႉ တႄႉဝႃႈ။ ဢေႃးဢၢင်ႇ သရဢႃ ဢၼ်ႉႁိုဝ်။ ဢႃ။ ဢေႃးဢၢင်ႇ သရဢႃ မႆႉဢဵၵ်ႇ ဢၼ်ႉႁိုဝ်။ ဢႃႇ။ ဢေႃးဢၢင်ႇ သရဢႃ မႆႉထူဝ်း ဢၼ်ႉႁိုဝ်။ ဢႃႉ။ ဢေႃးဢၢင်ႇ သရဢႃ မႆႉတရီးလူး။ ဢႃႉ။ ဢေႃးဢၢင်ႇ သရဢႃ မႆႉၸတဝႃး။ ဢႃႉ။ တူဝ်ၼၼ်ႉၼႆႉ တူဝ်ၼၼ်ႉၼႆႉ ပဵၼ်ယၢင်ႇၼႆ။ ဢေႃးဢၢင်ႇ သရဢႃ တူဝ်ၼႆႉ ပဵၼ်တူဝ်ထီႉၵႃႈႁိုဝ်။ တူဝ်ထီႉၼိုင်ႈ ယူႇၸႂ်ႈႁိုဝ်။ တူဝ်ထီႉၼိုင်ႈၼႆႉ ပဵၼ်တၢင်းသုတ်းၼႆႉ။ တူဝ်ၼိုင်ႈ တူဝ် ဢၢၼ်ႇဝႃႈ ဢႃႉ ၼႆၼႃႇ ဢမ်ႇၸႂ်ႈ ဢႃႇ ၼႃႇ။ ပေႃး ဢႃႇ ၼႆႉ မၼ်းပဵၼ်သဵင်တူဝ် မီးဢႃႉ သိုဝ်ႉ ဢၼ်ႉ ၼႆၶႃႈ။ ၼၼ်ႉၼႃႇ ဢဝ်ဢၢၼ်ႇမႂ်ႇ။ မီးဢႃႉ သိုဝ်ႉ ဢၼ်ႉ။ ၼၼ်ႉၼႃႇ။ မီးပႃႉ သိုဝ်ႉ ပုၼ်ႇ။ ที่บ้านพี่สะอ้างกับพี่สะอาด ၵေႃးၵႆႇ မႅၼ်ႈဢႃႇၵၢတ်ႇ ပေႃးဝႆႉမႆႉၼႆႉ ဢၢၼ်ႇဝႃႈ ၵပ်ႉ ၼႆၼႃႇ။ ဢၼ်ၼႆႉၵေႃႈ ပဵၼ်သဵင်မႆႉဢဵၵ်ႇၼႆၼႃႇ။ တူဝ်တၢင်းသုတ်း ပဵၼ်သဵင်မႆႉဢဵၵ်ႇၼႃႇ။ ၵေႃးၵႆႇ မႆႉထူဝ်း ပေႃးဝႆႉမႆႉၵေႃႈ ဢၢၼ်ႇဝႃႈ ၵပ်ႉ။ ၵေႃးၵႆႇ မႅၼ်ႈဢႃႇၵၢတ်ႇ မႆႉတရီး ပေႃးဝႆႉမႆႉၵေႃႈ ဢၢၼ်ႇဝႃႈ ၵပ်း။ ၵေႃးၵႆႇ မႅၼ်ႈဢႃႇၵၢတ်ႇ မႆႉၸတဝႃး ပေႃးဝႆႉမႆႉ ဢၢၼ်ႇဝႃႈ ၵပ်ႇ။ မီးသီႇတူဝ်ၵူၺ်းၼႃႇ တီႈၼၼ်ႈၼႃႇ။ ၵပ်ႉ ၵပ်ႉ ၵပ်း ၵပ်ႇ။ တူၼ်းသဵင်ၵေႃႈ ႁဝ်းဢဝ်မႃးသၢမ်ဢၼ်ၵူၺ်းၼႃႇ၊ ဢဝ်မႃးမႆႉထူဝ်း မႆႉတရီး မႆႉၸတဝႃးၵူၺ်းၼႃႇ။ ပေႃးပဵၼ် ပေႃးဝႆႉမႆႉၼႆႉၼႃႇ တူဝ်တၢင်းသုတ်းၼၼ်ႉ တေပဵၼ်သဵင်ယၵ်းၼႃႇ။ တူၼ်းသဵင်မၼ်းၼႆႉ ႁဝ်းတေဢဝ်မႃး မႆႉထူဝ်း မႆႉတရီး မႆႉၸတဝႃးၵူၺ်း၊ မႆႉဢဵၵ်ႇ ႁဝ်းတေဢမ်ႇလႆႈဢဝ်မႃး၊ ပေႃးဝႃႈ တူဝ်တၢင်းသုတ်းၼၼ်ႉ မၼ်းတေပဵၼ်သဵင်ယၵ်းၵေႃႈ ဢၢၼ်ႇဝႃႈ ၵပ်ႇ ၼႆၼႃႇ။ ติดกับป่า ที่ป่า ติดกับปึง ၼႆၶႃႈ။ ที่ปึงมีกระจับ มีปลามีปู ที่ป่ามีมะตูม မႃႉယၢင်ၼႆႉ မႃႉ တူဝ်ၼႆႉ တတ်း ပဵၼ်ယၢင်ၼႆႉ မိူဝ်ႈၵႆႈ လိူၼ်ၵေႃႈ မႃးၽိတ်းတီႈၼိုင်ႈၼႃႇ။ မႃႉတတ်း။ ဢဝ်ဢၢၼ်ႇမႃးလူး မႃႉတၢတ်ႇ။ မႃႉတၢတ်ႇ။ မႃႉတၢတ်ႇၼႃႇ သဵင်ယၢဝ်းၼႃႇ။ တေႃႇ တေႃႇ သရဢႃ တေႃႇ တဵၵ်း သဵင်ယၢဝ်းၼႃႇ တၢတ်ႇ ယဝ်ႉၵေႃႈ ပဵၼ်သဵင်ယၵ်းၸွမ်းၼႃႇ။ ဢဝ်တူဝ်ၼႆႉ တေႃႇ တဵၵ်း မႆႉႁၼ်ဢႃႇၵၢတ်ႇဢႃႇ ဢၢၼ်ႇဝႃႈႁိုဝ် ႁႃႉ။ တေႃႇတဵၵ်း ဢႃႇၵၢတ်ႇ ၼေႃႇၼူ။ ဢၢၼ်ႇဝႃႈႁိုဝ် တေႃႇတဵၵ်း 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 မႆႉႁၼ်ဢႃႇၵၢတ်ႇ ဢၢၼ်ႇႁိုဝ်။ မႃႉတၢတ်ႇ မႃႉ ဢဝ် ၵေႃးၵႆႇ မႆႉႁၼ်ဢႃႇၵၢတ်ႇၼႆႉ ဢၢၼ်ႇဝႃႈၼႆ ၼႆႉ ဢၢၼ်ႇဝႃႈၼႆ ဢၼ်ၼၼ်ႉ ဢၢၼ်ႇဝႃႈၼႆ။ ပေႃးပဵၼ် ၸေႃးၸၢၼ်းၼေႃႈ ၸေႃးၸၢၼ်း မႆႉႁၼ်ဢႃႇၵၢတ်ႇ ၼေႃႇၼူ ဢၢၼ်ႇဝႃႈၼႆ။ ၸၼ်။ ပေႃးတေႃႇတဵၵ်း ၼေႃႇ မႆႉႁၼ်ဢႃႇၵၢတ်ႇ ၼေႃႇၼူ ဢၢၼ်ႇဝႃႈၼႆ။ တၼ် မႃႉတၼ်။ มีปลา ပလႃး ပလႃး။ มีปลา ပလႃး ဢၢၼ်ႇၸွမ်းၵၼ်။ ပေႃးပလႃး ဢၢၼ်ႇ လေႃးလိင်း ဢၢၼ်ႇၸွမ်းၵၼ် ဢၢၼ်ႇဝႆးဝႆး ပလႃး ၼႃႇ။ ปลา ၼႆႉ ပေႃး ပလႃး လေႃးလိင်း သရဢႃး ၼႆႉ ဢၢၼ်ႇဝႃႈ ပလႃႉ။ ဢၢၼ်ႇဝႆႉဝႆႉ ပလႃႉ။ ပလႃႉ ပလႃႉ။ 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 ဢဝ် ဢၢၼ်ႇဝႃႈ မီးပလႃႉ။ မီးပလႃႉ။ မီးပူ တီႈပႃႇ မီးမႃႇတူႇ။ မႃႇတူႇ ဢီႈသင်ၼၼ်ႉၼႃႇ တူၺ်းလီလူး။ မီးမႃႇတုမ်ႇ။ မႆႉဢဵၵ်ႇ ယင်းပႆႇမီးႁႃႉ ဢွၵ်ႇသဵင်ယၵ်းၵႂႃႇလႃႈ။ တေႃတဝ်ႇ သရဢူ မေႃမႃႉ ဢၢၼ်ႇဝႃႈၼႃႇ တုမ်ႇ။ တုမ်ႇ။ တေႃတဝ်ႇ သရဢူ မႆႉဢဵၵ်ႇ မေႃမႃႉ တုမ်ႇ။ တေႃ သရ မႆႉထူဝ်း မေႃမႃႉ တုမ်ႉ။ တေႃတဝ်ႇ သရဢူ မႆႉတရီ မေႃမႃႉ တုမ်ႉ။ တေႃတဝ်ႇ သရဢူ မႆႉၸတ်ႉတဝႃႇ မေႃမႃႉ တုမ်ႇ။ တုမ်ႇ တုမ်ႇ တုမ်ႉ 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 ၼၼ်ႉၼႃႇ။ တူဝ်ၼၼ်ႉၼႃႇ ယင်းပႆႇမီးယၢင်ႇမဵဝ်းၼႆႉၵေႃႈ ဢွၵ်ႇသဵင်ယၵ်းၸိူင်ႉႁိုဝ်။ ပေႃးပဵၼ်သဵင်ယၵ်းၵေႃႈ ပဵၼ်မႆႉဢဵၵ်ႇဢႃႈ။ မေႃမႃႉၼႆႉၼႃႇ ပေႃးပဵၼ်မေႃမႃႉ ပဵၼ်တူဝ်ၽႅတ်ႈမၼ်းၼႆႉၼႃႇ တူဝ်တၢင်းသုတ်းၼႆႉ ပဵၼ်သဵင်ၵျၢမ်းၼႃႈၼႃႇ။ ပေႃးတေလႆႈသဵင်မႃး ပေႃးၶႂ်ႈမၼ်းမီးသဵင်ယၵ်းၼႃႇ။ တွင်းဝႆႉၼႃႇ မေႃမႃႉ ပဵၼ်တူဝ်ၽႅတ်ႈၼႆႉ ဢၼ်ၼၼ်ႉၼႆႉ ဝၼ်ႇၼယုၵ်ႉ ဢၢႆႈတူၼ်ႈသဵင်ၼႆႉ ႁဝ်းဢဝ်မႃးတင်းသီႇတူဝ်ၼႆႉ မႆႉဢဵၵ်ႇ မႆႉထူဝ်း မႆႉတရီ မႆႉၸတ်ႉတဝႃႇၼႆႉ ဢဝ်မႃးမူတ်းဢႃႈၼႃႇ။ ဢၢၼ်ႇမႂ်ႇလူး ဢၢၼ်ႇမႂ်ႇလူး။ မီးမႃႉတုမ်ႇ။ ၼႆႉ မႃႉတုမ်ႇ မႃႉတၢတ်ႇ မႃႉတၼ်း ၵေႃႈ မေႃမႃႉ သရဢႃႉ မေႃမႃႉ သရဢႃႉ မေႃ မႃႉတုမ်ႇ တၢတ်ႇ မႃႉတၼ်း။ ဢဝ် ဢဝ် သင်ၶႃႈ ဢဝ် ဢၢၼ်ႇထႅဝ်တင်းတၼ်းၼႃႇ ၼၼ်ႉ ၼၼ်ႉ ၼၼ်ႉ။ ပႃႈပုၼ်ႇထိုဝ် ၵၢတ်ႇၸႃႇ မႁႃၵႃႇၸပ်ႇ တီႈပိုင်ႈ ၽီႈသဢၢတ်ႇ မႃးၵပ်းပႃႈပုၼ်ႇ။ ၽီႈသဢၢင်း တၢမ်းမႃးႁႃၽီႈသဢၢတ်ႇ ဝႃႈၵပ်းၽီႈသဢၢတ်ႇ ဝႃႈ ဝႃႈၼႆ တႄႉဝႃႈ ဝႃႈ ယႃႇပေတၢႆၵႂႃႇလၢႆးမႃး ဝႃႈၼႆ ၵေႃႈလၢႆးလၢႆးမႃးတူၺ်းၼႃႇ ဝေႃးဝႅၼ် သရဢႃႉ ၼႃႇ။ ဢႃႉ ၵေႃႈဝႃႈဢေႃႈ။ ဝေႃးဝႅၼ်ၼႆႉ ပဵၼ်သဵင်ယင် မၼ်းမီးသဵင်ၵၢင် သဵင်သုင် သဵင်တႅမ်ႇ ဝေႃးဝႅၼ်ၼႆႉ ပဵၼ်သဵင်ယင်။ သဵင်တႅမ်ႇ။ တႅမ်ႇဢႃႉ။ ဝေႃးဝႅၼ်ပဵၼ်သဵင်တႅမ်ႇ တွၼ်ႈပေႃးမီးမႆႉဢဵၵ်ႇၶဝ်ႈမႃးၼႆႉ မၼ်းတေပဵၼ်သဵင်ၸမ်ႈတႂ်ႈၵမ်းလဵဝ်ၼႃႇ ဢၼ်ဝႃႈၼႆႉၼႃႇ ဝေႃးဝႅၼ်ၼႆႉၼႃႇ ပေႃးၶႂ်ႈမၼ်းပဵၼ်သဵင်ယၵ်းၼႆႉ ပေႃးမီးမႆႉဢဵၵ်ႇၶဝ်ႈမႃး ႁႂ်ႈဢဝ်ႁေႃႁိပ်ႇမႃးသႂ်ႇတၢင်းလင် ၶဝ်တေလႆႈသႂ်ႇႁေႃႁိပ်ႇၶဝ်ႈမႃးၼႃႇ သႂ်ႇႁေႃႁိပ်ႇၼၼ်ႉၼႃႇ ပေႃးႁေႃႁိပ်ႇၼႆႉ ဢၼ်ဝႃႈၼႆႉၼႃႇ ဝေႃးဝႅၼ် သရဢႃ ဢၼ်ဝႃႈ ဝေႃးဝႅၼ် သရဢႃ မႆႉဢဵၵ်ႇ ဢၼ်ဝႃႈ ဝေႃးဝႅၼ် သရဢႃ မႆႉထူဝ်း ဝႃႉ ဝေႃးဝႅၼ် သရဢႃ မႆႉတရီ ဝႃႉ ဝေႃးဝႅၼ် သရဢႃ မႆႉၸတ်ႉတဝႃႇ ဝႃႇ ဝေႃးဝႅၼ်ၼႆႉ ပေႃးၶႂ်ႈမၼ်း တီႈသဵင် မၼ်းမီးသဵင်ယၵ်းၼႃႇ ၶဝ်တေသႂ်ႇႁေႃႁိပ်ႇမႃး ႁဵတ်းၼႆၼႃႇ ၼႆႉ။ ဢေႃဢၢင်ႇ တင်းႁေႃႁိပ်ႇ မႃးတႅၼ်းၵၼ်လႆႈၶႃႈ ၸဝ်ႈၶူး။ လႆႈ မိူၼ်ၸိူင်ႉဝႃႈ တီႈၼႆႈၼႃႇ ၶဝ်တေဢဝ်ဢေႃဢၢင်ႇမႃးသႂ်ႇတႅၼ်းႁေႃႁိပ်ႇ ဢမ်ႇလႆႈ။ တီႈၼႆႈၵေႃႈ မိူၼ်ၵၼ်ၼႃႇ တီႈယေႃးယၵ်းၼႃႇ ၶဝ်တေဢဝ်ႁေႃႁိပ်ႇမႃးသႂ်ႇတႅၼ်းၵေႃႈ ဢမ်ႇလႆႈၼႃႇ ဢမ်ႇလႆႈ ၼၼ်ႉၼႃႇ ၼႃႇ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ တေလႆႈတွင်းဝႆႉ ပဵၼ်ၶေႃႈၶေႃႈၶွင်မၼ်းၼႃႇ။ ၵေႃႈ ၵေႃႈမီးဢႃႉၼႃႇ ႁေႃႁိပ်ႇၼႆႉ ၸႂ်ႉထႅင်ႈတၢင်ႇတီႈ လႄႈၵေႃႈ ဢေႃဢၢင်ႇၵေႃႈ ၸႂ်ႉထႅင်ႈတၢင်ႇတီႈ မီးဢႃႉ။ ပေႃးၵႂႃႇယူႇတၢင်းလင်မၼ်းၵေႃႈ တေသဵင်ယၵ်းၼႆႉ မီးထႅင်ႈၼႃႇ။ ဢၼ်ၼၼ်ႉ ၶူးဢမ်ႇပႆႇသပ်းလႅင်း ၵူဝ်ၵႂၢင်ၵၼ် ပေႃးၵႂႃႇထိုင်တီႈၼၼ်ႈ ၶူးၸင်ႇပႆႇသပ်းလႅင်းၼႄထႅင်ႈၵမ်းၼႃႇ။ ၵႃႈၼႆႉ ဢၼ်ၼႆႉ ဢဝ်ၵႃႈၼႆႉၵွၼ်ႇၼႃႇ။ ၶူးတေသပ်းလႅင်းထႅင်ႈၵမ်း ယေႃးယၵ်း မီးသရဢႃၶဝ်ႈမႃး လႄႈၵေႃႈ သႂ်ႇမႆႉဢဵၵ်ႇ ဢၢၼ်ႇဝႃႈ ယႃႉ။ ပေႃးဢဝ်ဢေႃဢၢင်ႇသႂ်ႇတၢင်းလင် ဢၢၼ်ႇဝႃႈ ယႃႇ ၼႃႇ။ ပေႃးပဵၼ်သရဢႃ မႆႉဢဵၵ်ႇ ဢၢၼ်ႇဝႃႈ ဝႃႉ။ ပေႃးဢဝ်ႁေႃႁိပ်ႇမႃးသႂ်ႇတၢင်းလင် ဢၢၼ်ႇဝႃႈ ဝႃႇ ပဵၼ်သဵင်ယၵ်းၼႃႇ။ တွင်းဝႆႉၵႃႈၼႆႉၼႃႇ။ ၵွပ်ႈၼၼ်ၼႃႇ တီႈၼၼ်ႈၼႆႉ ပဵၼ်သဵင်ၸမ်ႈတႂ်ႈၼႃႇ သင်ၶမ်းၼႃႇ။ ၽီႈသဢၢတ်ႇဝႃႉ ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးႁေႃႁိပ်ႇ မၼ်းမီးဝေႃးဝႅၼ် သရဢႃ မႆႉဢဵၵ်ႇ ဢၢၼ်ႇဝႃႈ ဝႃႉ ၼႃႇ။ ဢဝ် သင်ၶမ်း ဢၢၼ်ႇထႅင်ႈၵမ်းၼိုင်ႈ ဢၢၼ်ႇထႅင်ႈၵမ်းၼိုင်ႈ။ ၽီႈသဢၢတ်ႇဝႃႉ တီႈမီးၼႃႈတူႈ။ ဢၢၼ်ႇမႂ်ႇလူး တီႈၼီႈ။ တီႈၼီႈၼႃႈတူႈ။ တီႈၼီႈၼႃႈတူႈၼႃႇ။ ဢၼ်ၼႆႉၵေႃႈ ပဵၼ်သဵင်ယၢဝ်းၵၼ်ၼႃႇ။ တီႈၼီႈၼႃႈတူႈ။ ၼေႃၼူ သရဢႃ မႆႉဢဵၵ်ႇၼႆႉ ပဵၼ်သဵင်ယၢဝ်းၵၼ်ၼႃႇ။ ၵေႃႈမၼ်းယၢဝ်းမိူၼ်မႆႉထူဝ်း။ ဢူၺ်း မႆႉ ၼ မႆႉဢဵၵ်ႇၼႆႉ ၼႃႉ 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 သဵင်ၸမ်ႈတႆးၼႆႉ ၵေႃႈယႃႇမၼ်းသဵင် ၼႃႉ သဵင်မၼ်းတေဝဝ်ႇ ၵေႃႈယႃႇ ပေႃးပဵၼ်မႆႉထူဝ်းၼႆႉ မၼ်းၸင်ႇတူဝ်ၼၼ်ႉၼႃႇ ၼႃႉ ၼႃႉ သဵင်မၼ်းတေၼၵ်း သဵင်မၼ်းတေလၢၵ်ႈယၢဝ်း သဵင်ၸွႆႈၼၵ်း ၼႃႉ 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 ပေႃးဝႃႈပဵၼ်သဵင်မႆႉဢဵၵ်ႇၼႆႉ ၼႃႉ မၼ်းတေပိူင်ႈၵၼ်ၸိူင်ႉၼႆၼႃႇ။ တူၵ်းလူင်းဢၢၼ်ႇၵၼ်လႆႈၵူႈၵေႃႉၼႃႇ။ ၵမ်းၼႆႉတေသပ်းလႅင်းၼႄၼႃႇ။ ႁူႉယူႇ ၽိသဢၢင်း ၽိသဢၢတ်ႇၼႆႉ ပဵၼ်ၽႂ်ၼႆ ၸွင်ႇႁူႉၸၵ်း။ ႁူႉယူႇ ပွင်ႇၸႂ်ယူႇ။ ၽိသဢၢင်းၵပ်း ၽိသဢၢတ်ႇၼႆႉ ပဵၼ်ၸိုဝ်ႈၵူၼ်းၼႃႇ။ ၽိသဢၢင်း ၽိသဢၢတ်ႇၼႆႉ ၽိသဢၢင်းၵေႃႈယဝ်ႉ ၽိသဢၢတ်ႇၵေႃႈယဝ်ႉ ပဵၼ်ၸိုဝ်ႈၵူၼ်းၼႃႇ ၼႆႉပဵၼ်ၸိုဝ်ႈသွင်ၵေႃႉၼၼ်ႉၼႃႇ သွင်ၵေႃႉၼၼ်ႉၼႃႇ ၸိုဝ်ႈၵေႃႉသဢၢင်း ၵေႃႉၸိုဝ်ႈသဢၢတ်ႇၼႃႇ။ ที่บ้าน ၼႆႉၵေႃႈ တီႈႁိူၼ်းၼၼ်ႉၼႃႇ တီႈႁိူၼ်း ပီႈသဢၢင်း ၵပ်း ၵပ်းၵေႃႈ ၵမ်းတႄႉၵေႃႈ ၵပ်းၼၼ်ႉၼႃႇ ၵပ်း ပီႈသဢၢတ်ႇ มีกระจาด ၼၼ်ႉၼႃႇ กระจาด ၼၼ်ႉၼႃႇ ဢၼ်ၼႆႉ ဢၼ်ၶုမ်ဝႆႉၼၼ်ႉၼႃႇ ၶဝ်ယိပ်းၼၼ်ႉၼႃႇ ႁွင်ႉ กระจาด ၼၼ်ႉၼႃႇ กระจาด ၼၼ်ႉၼႃႇ ၵမ်းတႄႉႁွင်ႉၼၼ်ႉၼႃႇ ၸွင်ႇၸႂ်ႈ เข่ง ၸွင်ႇၸႂ်ႈ ၵမ်းတႄႉႁွင်ႉၼၼ်ႉၼႃႇ။ သႃႉ။ ဢမ်ႇၸႂ်ႈသႃႉ ဢမ်ႇၸႂ်ႈယဝ်ႉ ဢမ်ႇၸႂ်ႈသႃႉယဝ်ႉ ၸႂ်ႈႁႃႉ ဢၼ်ၼႆႉပိူၼ်ႈႁွင်ႉၼၼ်ႉၼႃႇ။ တင်းမူတ်းၶႃႈ ႁိုဝ်ဝႃႈ တီႈဢၼ်ယိပ်းၶႃႈ။ တီႈဢၼ်မၼ်းယိပ်းၼၼ်ႉၵူၺ်းၼႃႇ ပိူၼ်ႈႁွင်ႉၼၼ်ႉၼႃႇ ၼၼ်ႉၼႃႇ။ ဢဝ်ႁွင်ႉသႃႉၶႃႈ။ ႁႃး သႃႉ။ ဢေႃႈ။ ဢေႃႈ သႃႉၼႃႇ ၸိူင်ႉၼၼ်ၼႃႇ။ ဢေႃႈ ၵမ်းထႆးႁွင်ႉ กระจาด ၼၼ်ႉၼႃႇ ၵမ်းထႆးႁွင်ႉ กระจาด။ มีกระจาด ၵေႃႈၼၼ်ႉၼႃႇ မၼ်းမီးၼၼ်ႉၼႃႇ မၼ်းမီးသႃႉၼၼ်ႉၼႃႇ။ กระบุง กระบุง လူး กระบุง ၼၼ်ႉၼႃႇ ၼႆႉ กระบุง กระบุง ဢေႃႈ ၵူၺ်။ ပဵတ်ႈ ပဵၼ်ပဵတ်ႈၼၼ်ႉလႄႈ กระบุง ၵေႃႈပဵၼ်ပဵတ်ႈၼၼ်ႉလႄႈ ၼၼ်ႉၼႃႇ ဢၼ်ၼႆႉ กระบุง ၼႃႇ กระบุง ဢၼ်ၼႆႉ ဢၼ်ယူႇတၢင်းလင်ဢီႇၼၼ်ႉၼႃႇ กระบุง ၵေႃႈပဵၼ်ပဵတ်ႈ။ ပုင်ႇၵီႇၼႆႉ တွင်းယူႇ မိူဝ်ႈဝႃး သပ်းလႅင်း ပုင်ႇၵီႇၼၼ်ႉၼႃႇ ဢၼ်ပိူၼ်ႈဝႆႉတၵ်းႁိၼ်တၵ်းသၢႆး ပေႃးႁဵတ်းၵေႃႇသၢင်ႈၼႃႇ ပုင်ႇၵီႇ ပုင်ႇၵီႇလီလီၵေႃႈ ပွင်ႇယၢင်ႇ ပုင်ႇၵီႇၼႆႉ ပုင်ႇၵီႇလီလီၼၼ်ႉၼႃႇ လီလီၵေႃႈလီလီၼၼ်ႉၼႃႇ။ ပီႈသဢၢတ်ႇၵပ်း ပီႈသဢၢင်းၵပ်းပီႈသဢၢတ်ႇ มีปู่ชื่ออุ่ม ปู่ၵေႃႈပူႇၼႃႇ ၵမ်းႁဝ်းၵေႃႈပူႇ ၵမ်းၶဝ်ၵေႃႈပူႇၼႃႇ။ ပူႇၼႆႉ ပူႇယင်းၸိုဝ်ႈယင်း ၸိုဝ်ႈဢုမ်ႇၼႃႇ။ มีย่า ย่าၼႆႉ ၵႂၢမ်းတႆးဝႃႈႁိုဝ်။ တူၵ်းလူင်း ยอยักษ์ สระอา ย่าၼႆႉ ပွင်ႇဝႃႈ ဢွၵ်ႇၼေႃႈ ပွင်ႇဢွၵ်ႇၼေႃႈ။ ဢွၵ်ႇ။ มีย่าชื่ออิ่ม ၼႃႇ ၵေႃႈမီးဢွၵ်ႇ မီးဢွၵ်ႇၸိုဝ်ႈဢိမ်ႇၼၼ်ႉၼႃႇ။ ၵေႃႈ มีน้า ၼႃႇ น้า ၵေႃႈ ၼႃႉၼၼ်ႉၼႃႇ ၼႃႉၼႃႇ။ ၵႂၢမ်းထႆးၼႆႉ သဵင်မၼ်းတေလၢၵ်ႈယၢဝ်း ၼႃႉ ၵႂၢမ်းမၼ်းၵေႃႈ ၼႃႉ ၼႃႉ ชื่ออึ่ง อึ่ง มีอา ၼၼ်ႉၼႃႇ อา ၵႂၢမ်းတႆးၵေႃႈ ဢႃ ၵေႃႈၼႆႉ ဢႃ ၵေႃႈ ဢႃ ၵႂၢမ်းတႆးႁွင်ႉ ဢႃ ၵႂၢမ်းထႆးၵေႃႈႁွင်ႉ ဢႃ မၼ်းတေပိူင်ႈၵၼ်သဵင်ဢိတ်းၼႃႇ။ ၵႂၢမ်းထႆး ဢႃ ၵႂၢမ်းတႆး ဢႃ မၼ်းတေပိူင်ႈၵၼ်။ มีอา ชื่ออั้น ၼၼ်ႉၼႃႇ။ มีป้า ป้า ၵေႃႈ ပႃႈ ၼၼ်ႉၼႃႇ ပိူင်ႈၵၼ်သဵင်ဢိတ်းၼႃႇ မိူၼ်ၵၼ်ၵႃႈ ป้า ၵေႃႈ ပႃႈ มีป้า ชื่อปุ่น ၵေႃႈ ၸိုဝ်ႈပုၼ်ႇ ၼၼ်ႉၼႃႇ။ ที่บ้าน တီႈႁိူၼ်း ပီႈသဢၢင်း ၵပ်းပီႈသဢၢတ်ႇ ၵပ်းပႃႇၼႆႉၵေႃႈ မၼ်းၵေႃႈၸပ်းၵၼ်တင်းပႃႇၼၼ်ႉၼႃႇ ၸပ်းပႃႇၼၼ်ႉၼႃႇ ติด ၵေႃႈၸပ်းၼၼ်ႉၼႃႇ။ ที่ป่าติดกับบึง ၼႆႉၵေႃႈ ပွင်ႇဝႃႈ တီႈပႃႇၼႆႉ မၼ်းၸပ်းတင်း บึง ၼႆႉ မၼ်းမိူၼ်ၸိူင်ႉပဵၼ်ၼွင် ပဵၼ်ၼွင် ၼွင်ၼမ်ႉၼႃႇ ပဵၼ်ၼွင်ၼမ်ႉ။ ที่บึงมีกระจับ ၼႃႇ တီႈၼွင်ၼမ်ႉၼႆႉ မၼ်းမီး กระจับ။ กระจับ ၼႆႉ မၼ်းပဵၼ်ၽၵ်းမဵဝ်းၼိုင်ႈၼႃႇ ပိူၼ်ႈဢဝ်ၵိၼ် မၼ်းပဵၼ်ယႃႈၼႃႇ။ မၼ်းမိူၼ်ၸိူင်ႉ ၶႂ်ႈမိူၼ်ၶီႈၵၢၼ်ၼႆႉၼႃႇ ၶီႈၵၢၼ်ၼႆႉ မၼ်းဢမ်ႇၸႂ်ႈယႃႈၼႃႇ မၼ်းပဵၼ်တၢင်းၵိၼ်လဵၼ်ႈၵၼ်ၼႆႉ ၵေႃႈ กระจับ ၼႆႉ မၼ်းပဵၼ်ယႃႈမဵဝ်းၼိုင်ႈၼႃႇ ပိူၼ်ႈဢဝ်ႁဵတ်းယႃႈ။ มีปลามีปู ၵေႃႈမီးပႃမီးပူ။ ที่ป่ามีมะตูม มะตูม ၵေႃႈပဵၼ်မႆႉမဵဝ်းၼိုင်ႈ ၵိၼ်လႆႈၼႃႇ มะตูม ၼႆႉၼႃႇ။ มะตาด ၵေႃႈပဵၼ်မၢၵ်ႇမႆႉၵေႃႈ ၼႆႉၵေႃႈၵိၼ်လႆႈ။ มะดัน မၢၵ်ႇမႆႉၼႃႇ ပဵၼ်မၢၵ်ႇမႆႉ။ ป้าปุ่น ป้าปุ่น ၼႆႉပဵၼ်ၸိုဝ်ႈၵူၼ်းၼႃႇ။ ป้าปุ่น ถือกระจาด ၼႆႉၵေႃႈ မၼ်းႁွပ်ႇၼၼ်ႉၼႃႇ ႁွပ်ႇၼၼ်ႉၼႃႇ ၼၼ်ႉ กระจาด ၼႃႇ မၼ်းႁွပ်ႇၼၼ်ႉၼႃႇ။ ၼၢႆးၼႆႉၸိုဝ်ႈ ป้าปุ่น ၼႆႉ မၼ်းႁွပ်ႇသႃႉၼႃႇ ถือกระจาด ၵေႃႈႁွပ်ႇသႃႉ။ มาหากระจับที่บึง ၼႆႉၵေႃႈ มาหากระจับ တီႈၼွင်။ ပီႈသဢၢတ်ႇ มาจอมป้าปุ่น ၵပ်း ၵပ်ႉ ၵပ်ႈ။ ၵပ်ႈၼႆႉ ပွင်ႇဝႃႈ ၸွမ်းၵေႃႈလႆႈ ပွင်ႇဝႃႈ ၵပ်းၵေႃႈလႆႈၼႃႇ ၵႂၢမ်းထႆးၼႃႇ။ พี่สะอ้างตามมาหาพี่สะอาด ၼႆၵေႃႈ ပီႈသဢၢင်းၼႆႉ မၼ်းမႃးၸွမ်းႁႃၼၼ်ႉၼႃႇ။ ตามหา ၵေႃႈ ၸွမ်းႁႃၼၼ်ႉၼႃႇ။ ตามหา ၵေႃႈ ၸွမ်းႁႃ ၸွမ်းႁႃ พี่สะอาด ว่ากับพี่สะอาดว่า ၼႆၵေႃႈ မၼ်းဝႃႈတီႈပီႈသဢၢတ်ႇၼၼ်ႉၼႃႇ။ ที่นี่น่าดู ၼႆၵေႃႈ တီႈၼႆႈၼႆႉ မၼ်းလီတူၺ်းၼၼ်ႉၼႃႇ။ น่าดู ၵေႃႈ လီတူၺ်းၼၼ်ႉၼႃႇ။ လီတူၺ်း။ ၶမ်းလွတ်ႈ ၶမ်းလွတ်ႈ ဢၢၼ်ႇ။ ที่บ้านพี่สะอ้างกับพี่สะอาด มีกระจาด กระบุง ปุ้งกีดีๆ ปุ้งกีดีๆ พี่สะอ้างกับพี่สะอาด มีปู่ชื่ออุ่ม มีย่าชื่ออิ่ม มีน้าชื่ออึ่ง มีอาชื่ออั้น มีป้าชื่อปุ่น ที่บ้านพี่สะอ้างกับพี่สะอาด ติดกับป่า ที่ป่าติดกับบึง ที่บึงมีกระจับ มีปลา มีปู ที่ป่ามีมะตุ้ม มะ มะၼႃႇ มะตุ้ม ဢေႃႈ มะตุ้ม มะตัด มะตัน သဵင်ယၢဝ်းၼႃႇ တုမ်ႇၼႆႉၼႃႇ ၼႆႉသဵင်ယၢဝ်းၼႃႇ။ ตุ้ม ဢေႃႈ။ သဵင်ယၢဝ်း ၼႆႉ တီႈမၼ်း တူ ဢဝ်ႁိုဝ်။